တိုၼ်းၶၼ်ၽႆးသင်ယဝ်ႉ။ ၸင်ႇဝႃႈ ပေႃးၽိတ်းသိၼ်မၢႆႁႃႈၼႆ ၼႆၵေႃႈ သိၼ်တင်းမူတ်းတင်းသဵင်ႈၼၼ်ႉ ၸၢင်ႈၽိတ်းၵႂႃႇၸွမ်းၵၼ်မူတ်းမူတ်းၼႆ ၼႆႉပဵၼ်ငဝ်ႈမၼ်းယဝ်ႉ ဝႃႈၼႆ။ သိၼ်ႁႃႈတင်းမူတ်းတင်းသဵင်ႈၼၼ်ႉၼႆ သုရမေရယမဇ္ဇပမႃတထႃႇၼႃႇၼႆ ယွၼ်ႉပိူဝ်ႈသင်ၼႆ မၼ်းပဵၼ်ၵၢၼ်လူင်လိုမ်း ဝႃႈၼႆ။ ၵၢၼ်သင်ၵေႃႈ ပေႃးၵိၼ်မဝ်းယဝ်ႉၼႆ လိုမ်းမူတ်းဢႃႈ ၸွင်ႇလိုမ်း လိုမ်း လိုမ်းဢီႈသင်ၼႆ လိုမ်းၵၢၼ်ၵုသူဝ်ႇ လိုမ်းၵၢၼ်လီ။ ၵၢၼ်ၵုသူဝ်ႇၵေႃႈမၼ်းလိုမ်း ၵၢၼ်လီၵေႃႈမၼ်းလိုမ်းယဝ်ႉ။ မၼ်းသမ်ႉတေႁဵတ်းသင် သီႁဵတ်းၵၢၼ်ႁၢႆႉဝႃႈ သီႁဵတ်းၵၢၼ်သင် ၼႆႉ ၸေႃးမၼ်းၵေႃႈ မၼ်းမဝ်းၼႆၵေႃႈ ဢၵုသူဝ်ႇၸေႃးမၼ်းၵေႃႈ တေပၼ်ၽွၼ်းႁၢႆႉမၼ်း။ ၵူၼ်းမဝ်းလဝ်ႈ ဢၼ်ဝႃႈၼႆႉၼႆႉ ဝႃႈတၢႆၼႆႉ သမ်ႉတေလႆႈၵႂႃႇလႂ်ၼႆႉ တေလႆႈၵႂႃႇတူၵ်းငရၢႆး ငရၢႆးရေႃးရုဝႃႉၼႆႉ ငရၢႆးသင်ၵေႃႈ ရေႃးရုဝႃႉ ငရၢႆးၼႆႉ ပဵၼ်ငရၢႆး ၼမ်ႉလဵၵ်းၼမ်ႉတွင်းလႅင်လူင်ဢႃႈ ၵႂၢင်ႈပဵၼ်ပၢၵ်ႇယူႇသၼႃႇၼႆႉၼေႃႈ။ ၼမ်ႉလဵၵ်းၼမ်ႉတွင်းလႅင်လူင်ၼႆႉ တၢင်းလိုၵ်ႉမၼ်းၵေႃႈ တၼ်းၼၼ်ႉဢေႃႈၼႆႉ ၵူၼ်းၼၼ်ႉလႄႈ ၵႂႃႇတူၵ်းၶမ်ၼႂ်းမၼ်း မိူၼ်ၸိူင်ႉၵူၼ်းလုၺ်းၼႂ်းၼမ်ႉပၢင်ႇလၢႆႇၼၼ်ႉၼႃႇ ၼေႃႈ။ တႄႇဝႃႈ တေလုၺ်းၶၢမ်ႈပူၼ်ႉၼႆႉ မၼ်းဢမ်ႇပူၼ်ႉလႆႈ ၸွင်ႇလႆႈပူၼ်ႉလႆႈ။ ၵမ်ႈၽွင်ႈ သမ်ႉဝႃႈ တူၵ်းငရၢႆး ၶီႇၵႂၢႆးၶၢမ်ႈၼႆလူး ၸွင်ႇလႆႈၸၢင်ႈၶၢမ်ႈ။ တေၵႂႃႇဢဝ်ၵႂၢႆးၵႂႃႇလႄႈ ၵႂႃႇၸွမ်း မီးမႃလူင်ဝႆႉ မိူင်းငရၢႆး ယႃႇႁဵတ်းၵႂၢႆးၵွၼ်ႇလူးၼေႃႈ။ တူၵ်းငရၢႆး ၶီႇၵႂၢႆးၶၢမ်ႈၼႆ ၸွင်ႇလႆႈၸၢင်ႈၶၢမ်ႈ။ ၵူၼ်းၵိၼ်လဝ်ႈၼႆႉၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈၵႂႃႇတူၵ်း ၸႄႈၼႂ်းငရၢႆး ရေႃးရုဝႃႉ။ မိူဝ်ႈၵႂႃႇၸႄႈၼၼ်ႉၼႆၵေႃႈ ဢမ်ႇၸႂ်ႈဝႃႈ လႆႈၵႂႃႇၸႄႈၼႆ ၸုမ်ႇၶဝ်ႈၵႂႃႇတင်းတူဝ် ၼမ်ႉလဵၵ်းၼမ်ႉတွင်း လိူတ်ႇလိူတ်ႇမႆႈမႆႈ မိူၼ်ၸိူင်ႉႁဝ်းတူၺ်းၼႂ်း ပိူၼ်ႈၼႄမႃးၼႂ်း တီႇဝီႇသလွင်းၸိူဝ်းၼၼ်ႉ ပိူၼ်ႈၼႄမႃး မၢင်ပွၵ်ႈမၢင်လႂ်ၼႆ လွႆၽႆးတႅၵ်ႇ ပေႃးလွႆၽႆးတႅၵ်ႇၵေႃႈၼႆ ၼမ်ႉမၢၵ်ႇႁိၼ်လႅင်လႅင်ၸိူဝ်းၼၼ်ႉ ၸွင်ႇဢွၵ်ႇမႃး။ ၼၼ်ႉပဵၼ်ၼမ်ႉမၢၵ်ႇႁိၼ်လႅင်လူင်ၼၼ်ႉၼႃႇ မၼ်းမိူၼ်ၸိူင်ႉၼၼ်ၼေႃႈ ၼၼ်ႉလႆၶဝ်ႈၼႂ်းသူပ်းႁဝ်းၼႃႇ ႁဝ်းၵိၼ်လဝ်ႈၵေႃႈ လႆၶဝ်ႈၼႂ်းသူပ်းႁဝ်း လႆၶဝ်ႈၼႂ်းၶူးၼင် ၼႂ်းတႃ ၼႂ်းႁူ ၼႂ်းႁူၽၢႆႇၼွႆႉၽၢႆႇလူင်ၼႆႉ ၼႂ်းတႃႇရၵဝ်ႈႁူၼႆႉ ၼမ်ႉလဵၵ်းၼမ်ႉတွင်းလႅင်ၼႆႉ လႅၼ်ႈၶဝ်ႈလႅၼ်ႈဢွၵ်ႇၼႆႉ သမ်ႉတၢႆၼႆ လိူတ်ႇလိူတ်ႇမႆႈမႆႈ ႁွင်ႉႁွင်ႉႁႆႈႁႆႈၼႆႉ ဢမ်ႇမီးတီႈလိုဝ်ႈၸႂ်သေဢိတ်းဝႃႈ။ သဵင်ႁွင်ႉၼႆႉ ၶူင်းဢၼ်ၼၼ်ႉၼႃႇ သဵင်ႁွင်ႉၼႆႉ သမ်ႉမႃး ဢိုဝ်ႈ ဢိုဝ်ႈ ဝႃႈၼႆ။ လႆႈၵႂႃႇတူၵ်းၵႂႃႇပုၼ်ႉၼႆၼႆႉ ဢႃႇယုငရၢႆးၼႆႉ သမ်ႉ 4000 ပီမိူင်းဝႃႈ လၢႆပီမိူင်း 4000 ပီငရၢႆး 4000 ပီၵႃႈလႂ်ၵေႃႈ 4000 ပီငရၢႆး။ ပေႃးမႃးၼပ်ႉသွၼ်ႇတူၺ်းမိူင်းၵူၼ်းၼႆႉ သမ်ႉမီးၵႃႈႁိုဝ်ၼႆ 57 ၵုၵ်ႉတေႇပၢႆ 6 လၢၼ်ႉပီမိူင်းၵူၼ်းၼႆႉ ၸင်ႇလႆႈပဵၼ် 1 ဝၼ်း ရေႃးရုဝႃႉဝႃႈ။ ၼႆႉ တေလႆႈၵႂႃႇတူၵ်းၵႂႃႇပုၼ်ႉၼႆႉၼႃႇ ၵိၼ်လဝ်ႈၼႆႉ တၢင်းၽိတ်းမၼ်းယႂ်ႇ ၸွင်ႇယႂ်ႇဢမ်ႇယႂ်ႇ။ ႁဝ်းသမ်ႉဢမ်ႇႁူႉသင် သမ်ႉၵွၼ်ႇၼႃႇဝႃႈ ပိူၼ်ႈၵေႃႈဝႃႈ မၢၼ်ႈပေႉတီႈၵွင်းမူး ၶႄႇပေႉၶႄႇၶူတ်ႉၶူး တႆးပေႉတႆးလူးလဝ်ႈၼႆ သမ်ႉဢဝ်ၵုင်ႇမၼ်းဝႃႈၼႆၼႃႇ။ မိူၼ်ၵၼ် ၵိၼ်လဝ်ႈၶဝ်ၼၼ်ႉ ၼၼ်ႉမူတ်းဢႃႈ။ တႆးၼႆႉ လီဢီးလူၵျႃႉၵေႃႈ ပိူၼ်ႈၼၼ်ႉ ၸဝ်ႈဝႃႈၼေႃႈ။ ပီႈၼွင်ႉတႆးၼႆႉ လီဢီးလူၶဝ်ၼႃႇ။ ၶဝ်သမ်ႉဝႃႈၸိူင်ႉႁိုဝ် သုရႃႇမေႇရယ ၵိၼ်တႃႉဢမ်ႇပဵၼ်သင် ၶဝ်ဝႃႈၸိူင်ႉၼႆဝႃႈၼႆၼႃႇ။ သုရႃႇမေႇရယ ၵိၼ်တႃႉဢမ်ႇပဵၼ်သင် မၼ်းဢမ်ႇၸႂ်ႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈၵူၺ်းၼင်ႇ ၶဝ်ဝႃႈၸိူင်ႉၼႆဝႃႈၼႆၼႃႇ။ ပေႃးၵိၼ်ၼႆၵေႃႈ ႁူႉႁိုဝ်လႆႈၵိၼ်ၵေႃႈယဝ်ႉ ဢမ်ႇႁူႉႁိုဝ်လႆႈၵိၼ်ၵေႃႈယဝ်ႉ ပေႃးၵိၼ်ၼမ်မႃးၼႆ ၸွင်ႇမဝ်းဢမ်ႇမဝ်း။ ပေႃးမဝ်းၼႆ ၸွင်ႇလိုမ်းဢမ်ႇလိုမ်း။ ပေႃးလိုမ်းၼၼ်ႉၼႆ ပဵၼ်သင် ပဵၼ်မေႃးႁ ဢၵုသူဝ်ႇလူင်ၼႆ တၢႆႁေ တေလႆႈၵႂႃႇတူၵ်းငရၢႆး ရေႃးရုဝႃႉၼႆ 4000 ပီမိူင်းၼၼ်ႉ ၸူဝ်ႈၵႃႈ ဢၵုသူဝ်ႇပႆႇမူတ်းၼၼ်ႉ လႆႈၶမ်ယူႇၼၼ်ႉၼႆႉ မီးမိူဝ်ႈလိုဝ်ႈၸႂ်ႁေဢိတ်း တႃႇတေထူၺ်ႈၸႂ်လူင်ၵေႃႈ ဢမ်ႇၸၢင်ႈဝႃႈ ယေႃးၵီႇႁဝ်းၶဝ်။ မိူၼ်ၼင်ႇ ယေႃးၵီႇႁဝ်းၶဝ် မႃးၼင်ႈတြႃးမႆႈ မိူၼ်ၼင်ႇမိူဝ်ႈၼႆႉမႆႈၼႆႉၼႆႉ ယေႃးၵီႇႁဝ်းၶဝ်မႆႈ ၸိူင်ႉၼၼ် ၸွင်ႇၸႂ်ၸႃႉ ၸွင်ႇၶၼ်ၸႂ် ဝေႇတၼႃႇ ၸွင်ႇၵျၢမ်း ၵျၢမ်းယူႇသေတႃႉ ယေႃးၵီႇႁဝ်းၶဝ် ယင်းၸၢင်ႈထူၺ်ႈၸႂ်လူင်ယူႇ ၸွင်ႇၸၢင်ႈထူၺ်ႈ။ ပေႃးယေႃးၵီႇႁဝ်းၶဝ် လိူဝ်ၸႂ်မႃး ယင်းၸၢင်ႈထူၺ်ႈယူႇလူး ၸွင်ႇၸၢင်ႈထူၺ်ႈ။ ပေႃးၵႂႃႇတူၵ်း ရေႃးရုဝႃႉ ငရၢႆးၼၼ်ႉ ၸၢင်ႈထူၺ်ႈၸႂ်လူင်ဢိတ်းၼႆႉ မီးမိူဝ်ႈလိပ်းၸႂ်ဢိတ်းဝႃႈၼႆ။ ၸူဝ်ႈၵႃႈၸႅတ်ႈတၢၼ်ႇၵေႃႈ မီးမိူဝ်ႈလိပ်းၸႂ်ၼႆႉ တေလႆႈၶၢမ်ႇၸိူင်ႉၼၼ် ပေႇပေႇ ၽေႉၽေႉ ၽႅတ်ႈၽႅတ်ႈယဝ်ႉၼႆ။ ပေႃးဝႃႈဢွၵ်ႇမႃး သမ်ႉတေမႃးပဵၼ်ၼင်ႇ သမ်ႉတေမႃးပဵၼ်ထႅင်ႈ ၽီလူးယွင်ႇ ၽီလူးမႃ 500 ၸၢတ်ႈဝႃႈၼႆ။ ဝူဝ်းယွင်ႇဝူဝ်းမႃ 500 ၸၢတ်ႈ၊ မႃယွင်ႇမႃမႃ 500 ၸၢတ်ႈ၊ ပဵၼ်ၵူၼ်းယွင်ႇ ဢၼ်ၼပ်ႉၸၢတ်ႈဢမ်ႇလႆႈဝႃႈ တၢင်းၽိတ်းလဝ်ႈၼႆႉ ၸွင်ႇယႂ်ႇဢမ်ႇယႂ်ႇ။ ဝူၼ်ႉတူၺ်း ႁဝ်းပဵၼ်ၵူၼ်းဢၼ်ဝႃႈၼၼ်ႉ ႁဝ်းလူဝ်ႇမီးၺၢၼ်ႇတၢင်းႁူႉ။ ဢေႃႈ ၵိၼ်ၼႆႉ ငိုၼ်းႁဝ်းၵေႃႈသဵင်ႈႁေ ၸၢတ်ႈၼႆႉၵေႃႈ ဢမ်ႇမီးၽွၼ်းလီသင်ႁေ လိူဝ်သေၼႆႉ ဢမ်ႇၵႃး တၢႆႁေ သမ်ႉလႆႈၵႂႃႇတူၵ်းငရၢႆး ႁိုင်ႁိုင်ႁီးႁီးႁေ မႃးပဵၼ်ၽီလူး 500 ၸၢတ်ႈ ၽီလူးယွင်ႇ 500 ၸၢတ်ႈ ၵူၼ်း ဝူဝ်းယွင်ႇ 500 ၸၢတ်ႈ မႃယွင်ႇ 500 ၸၢတ်ႈ ၵႆႇမႃမူၸိူဝ်းၼႆႉ 500 ၸၢတ်ႈ ၼႆႉ သမ်ႉပဵၼ်ၵူၼ်းယွင်ႇ ဢၼ်ၼပ်ႉၸၢတ်ႈဢမ်ႇလႆႈ လိူဝ်သေၼႆႉ ဢမ်ႇၵႃး သမ်ႉၸၢင်ႈမႃးပဵၼ်သင်ၼႆ သမ်ႉၸၢင်ႈပဵၼ်ထႅင်ႈ ၵူၼ်းဢမ်ႇပၵ်းလေႃး ဝႃႈၼႆ။ ၵူၼ်းႁၢင်ႈၵေႃႈ ၵူၼ်းဢမ်ႇပေႃးလၵ်းၼၼ်ႉၼႃႇ။ ၼႆႉ ပေႃးၵိၼ်လဝ်ႈမဝ်းၼႆ ၸွင်ႇပေႃးလၵ်းဢဝ်ၵူၼ်းၼႆႉ လၵ်းဢဝ်။ ၼႆႉပဵၼ်ႁၢင်ႈၸၢင်ႈမႃးၼႆ ႁဝ်းလူဝ်ႇဝူၼ်ႉတူၺ်း လဝ်ႈႁေ ယႃႈႁေ ၼႆႉၼႆႉ ႁဝ်းလူဝ်ႇလႆႈဢွၼ်ၵၼ်ဝႄႈ။ ယႃႈသမ်ႉၶႅၼ်းၽိတ်းႁၢႆႉလိူဝ်သေလဝ်ႈ ၸွင်ႇၽိတ်းဢမ်ႇၽိတ်း။ တူၺ်းလႃႈ ၵူၼ်းၵိၼ်ယႃႈၸိူဝ်းၼၼ်ႉၼႆႉ ၸဵဝ်းၼႅၼ်ႈၸွၼ်ႈၼေႃႈ၊ ၸွင်ႇၸဵဝ်းၼႅၼ်ႈ ၸဵဝ်းၼႅၼ်ႈ ၸဵဝ်းၵွႆၽီၶဝ် ၸွင်ႇၸဵဝ်းၵွႆ ဢမ်ႇၸဵဝ်းၵွႆ။ ယႃႈၽိၼ်ႇၶဝ်ယဝ်ႉ ယႃႈမႃႉၶဝ်ယဝ်ႉၼႆႉ ၵမ်းလဵဝ်ၼႆႉ ယႃႈမႃႉသမ်ႉပေႃႇမႃးထႅင်ႈၼႃႇ။ ပိူၼ်ႈသမ်ႉဝႃႈ လႅၼ်ၵၼ်ၶႂ်ႈၶၢႆလီၶႃႈ ၶႂ်ႈပဵၼ် ပေႃးၵိၼ်ၼႆၼႆႉ ၵူၼ်ႈၶိုၼ်ႈႁၢႆ ၼႆ ပိူၼ်ႈၸင်ႇဝႃႈ ဢမ်ႇဝႃႈ ယႃႈၵႆႉ ဝႃႈၼႆ ပိူၼ်ႈမႃးလႅၼ်ဢၼ်ၼၼ်ႉ ၸင်ႇဝႃႈ ဢမ်ႇဝႃႈ။ ႁဝ်းသမ်ႉဢမ်ႇႁူႉ သမ်ႉၵႂႃႇၵိၼ်ၼႆၵေႃႈ မိူဝ်ႈၸဝ်ႉလႆႈဢၢၼ်ႇၼႃႇ ၵႆႉတဵင်ႈၵေႃႈ ၵႆႉပဵၼ်ၵႆႉႁၢင်ႈ ၵႆႉၼႃးႁၢမ်း ဝႃႈၼၼ်။ ဝၢႆးမႃး ပေႃးဢမ်ႇလႆႈၵိၼ်ၼႆ ဢမ်ႇၶႂ်ႈႁႅင်းၵေႃႈ ၼႃးႁၢမ်း ပႅတ်ႈ ပေႃးၵိၼ်ၼၼ်ႉၼမ်မႃးၼႆ မၼ်းယုၵ်ႉပၼ်ႁႅင်းလိူတ်ႈႁဝ်း ႁႅင်းထၢတ်ႈၸႂ်ႁဝ်းၼႆႉ မၼ်းဢဝ်ပူၼ်ႉလိူဝ်ၶဵဝ်မၼ်းပႅတ်ႈဢႃႈၼႆ။ ပေႃးပူၼ်ႉလိူဝ်ၼႃႇၼႆ ၸွင်ႇလီ လီ။ ၽြႃးပဵၼ်ၸဝ်ႈႁဝ်းတႄႉ မၸ်ႉၸျိမပတိပတႃႇၼၼ်ႉ ဢဝ်ႁႅင်းပဵင်းၼင်ႇႁဝ်းမီးၼၼ်ႉ ႁဝ်းလူဝ်ႇႁဵတ်းၵႂႃႇၵၢၼ်ႁဝ်းၼႃႇ ယႃႇပေၶႂ်ႈၵႆႉပူၼ်ႉ။ ပေႃးၵိၼ်ၼၼ်ႉၼမ် ဢဝ်ပဵၼ်သင်ၼႆ ၼႂ်းႁူႁဝ်းၼႆႉ ၶီႈႁူႁဝ်းၼႆႉ ႁႅင်းႁေ မၼ်းၵေႃႈ ၵႂႃႇတၼ်ပႅတ်ႈဢႃႈ ႁူႁဝ်းၼႆႉ လီႁူႁဝ်းၼႆႉၵေႃႈ မၼ်းဢမ်ႇငိၼ်းၼေႃႈ။ လၢႆၵူၼ်း ၵျွင်ႇယႃႈမႃႉ ဝႃႈၼၼ် ပဵၼ်ႁႅင်းၼႆ ၶဝ်ငိၼ်းသဵင်သင်ၵေႃႈ ဢဝ်ဝိူင်းပဵၼ်သဵင်ဢၼ်လီၵူဝ်ၼၼ်ႉၼႃႇ။ ႁဵတ်းဝႃႈ လုၵ်ႈသိုၵ်းလမ်းၶဝ်ဝႃႈ၊ ႁဵတ်းဝႃႈ ၵူၼ်းထိူၼ်ႇလမ်းယိုဝ်းၶဝ်ဝႃႈ၊ ႁဵတ်းဝႃႈ မႃလမ်းၶူပ်းၶဝ်ၼႆ ဢႅၼ်ႇၶဝ်ႈယုမ်ႉၶဝ်ႈယွမ်ႇၼၼ်ႉၼႃႇ ၸွင်ႇယၢမ်ႈႁၼ်။ မိူၼ်ၸိူင်ႉလုၵ်ႈဢွၼ်ႇတီႈတၢင်းယၢၼ်းၵေႃႈ မဝ်းယႃႈမႃႉႁႅင်းၼႆၵေႃႈ ၶိုၼ်ႈၼိူဝ်တမ်ႇတိူင်းႁူဝ်ႉၼၼ်ႉ ပိူၼ်ႈသမ်ႉသႂ်ႇဝႆႉ မၢၼ်ႇပလႅင်း သမ်ႉပေႃးသႅမ်လူင်းၵႂႃႇ သမ်ႉတိုဝ်းၶႅပ်းတိၼ်ႁေ ဢႅၼ်ႇၵႂႃႇၼိူဝ်ၼၼ်ႉၼိူဝ်ၼႆႉ။ ပေႃးပဵၼ်ၵူၼ်းလီ ၸွင်ႇပိူၼ်ႈတေႁဵတ်း။ ၼႆႉပဵၼ်တၢင်းၽိတ်း တၢင်းၼႆႉ တၢင်းၽိတ်းယႃႈ ဢၢႆႈဢွၼ်ႇၵွင်ႈမႅၼ်ႈၼၼ်ႉ တီႈတၢင်းယၢၼ်းၼႆႉ ဢၢႆႈၶႄႇဢွၼ်ႇ ၼၼ်ႉၸႃႉမႄႈယၢင်ႇၼႆ ဢဝ်ပုင်းထၢတ်ႈသီႇ ၶဝ်ႈၵႂႃႇၼႂ်းလုၵ်းဢၢပ်ႇၼမ်ႉႁေ ဢထွၵ်ႇသႂ်ႇတူဝ်မၼ်းဝႃႈ သမ်ႉယိပ်းတင်းၽႆးၶိတ်ႇၵႅတ်ႉႁေဝႃႈ ၸွင်ႇတေၸပ်း ၸပ်းၼႆဝႃႈ ႁႆႈတူၺ်းထႅဝ်ၼႆၵေႃႈ ၼႅၼ်ႈထႅဝ်ပႅတ်ႈယဝ်ႉၵွၼ်ႇၼၼ်ႉၵွၼ်ႇၼႃႇ။ ၼႆႉ ယႃႈမႃႉၼႆႉ တၢင်းၽိတ်းမၼ်းၸွင်ႇယၢပ်ႇယၢပ်ႇ။ ၸဵဝ်းႁၼ်ၵမ်းလဵဝ်ယဝ်ႉ ၼႆႉၵူၼ်းၵိၼ်မၼ်းၼႆႉၵေႃႈ မီးတၢင်းၽိတ်း။ ၵမ်းၼႆႉ ၵူၼ်းၵႃႉၶၢႆမၼ်းလႃႇၼႆႉ ၵူၼ်းၵႃႉၶၢႆမၼ်းၵေႃႈ တၢင်းၽိတ်းမၼ်းၵေႃႈယႂ်ႇဝႃႈၼႆ။ ဢၼ်ၵႃႉယႃႈၵႃႉလဝ်ႈၸိူဝ်းၼႆႉၼႆႉ ပႃးၼႂ်းမိၵ်ႉသႃႇဢႃႇၸီႇဝ ဢမ်ႇလႆႈႁဵတ်းၼႆ ႁဝ်းပဵၼ်ၸၢဝ်းၶိူဝ်းပုတ်ႉထၽႃႇသႃႇၼႆႉ တေလႆႈဝႄႈၼေႃႈ။ ႁဝ်းၵႃႉၶၢႆယႃႈၵေႃႈ မၼ်းမျၢတ်ႈမႃး ၼိုင်ႈၵႅပ်ႉၼိုင်ႈၵမ်းၵူၺ်း ၵမ်းလိုၼ်းမႃးၵေႃႈ ႁဝ်းၵေႃႈတႃႁၼ်တူဝ်ထူပ်းဢႃႈ။ ၸိူဝ်းပဵၼ်လုၵ်ႈလၢင်းၶဝ်ဢႃႈ လုၵ်ႈလၢၼ်ၶဝ်ဢႃႈၼႆႉ ၶိုၼ်းမူၺ် ၶဝ်ၵေႃႈၶိုၼ်းၵွတ်ႇၽၢၼ်ၵူၺ်း ၸွင်ႇၵွတ်ႇၽၢၼ် ၵွတ်ႇၽၢၼ် ၵွပ်ႈပိူဝ်ႈသင်ၼႆ ဢၼ်ပိူၼ်ႈမႃးသိုဝ်ႉၵိၼ်ၵႂႃႇတီႈၶဝ်ၼၼ်ႉၼႆ ဝူတ်ႈမၼ်း ပိူၼ်ႈၵႂႃႇၵိၼ်ႁႂ်ႈပိူၼ်ႈၶၢမ်ႇ ႁႂ်ႈဝူတ်ႈမၼ်းၶိုၼ်းတွပ်ႇၶဝ်ဝႃႈ ႁူဝ်တွင်ၶႂၢင် ႁၢင်တွင်ဝၢႆႇ ၼၼ်ႉၼၼ်ႉ ပဵၼ်ၸိူင်ႉၼႆၼေႃႈ။ လုၵ်ႈလၢၼ်ၶဝ်ၶိုၼ်းၸပ်းၵေႃႈ ၶဝ်ၵေႃႈၶိုၼ်းၵွတ်ႇၶီႈလိင်းမူတ်းယဝ်ႉၼႆ။ ၼႆႉ ပေႃးဝႃႈ ၶီႈယႃႈၼႆႉ သမ်ႉၵႂႃႇတူၵ်းထႅင်ႈ ထုမရေႃးရူဝ်းဝႃႉၼၼ်ႉ သမ်ႉ 8000 ပီမိူင်းဝႃႈ ဢႃႇယုငရၢႆးၼႆႉ။ ၼၼ်ႉသမ်ႉ ဢမ်ႇၸႂ်ႈဝႃႈ ၼမ်ႉလဵၵ်းၼမ်ႉတွင်းလႅင် သမ်ႉလိူတ်ႇသေၼၼ်ႉ ပဵၼ်ၽႆးယၢင်ႇၼႆ ပဵၼ်ၽႆးၵႅတ်ႉၼႆႉ ပဵၼ်ၽႆးသွင်ႇၵဵဝ်ႇၺဵဝ်ႇၼႆႉၼႃႇ။ ၼႆႉၶဝ်ႈၼႂ်းတွႃႇရၵဝ်ႈႁူးၼႆႉ ၼႆႉၵေႃႈ သဵင်ႁွင်ႉသမ်ႉၶႅၼ်းလင်ႁႅင်းသေ ဢၼ်မိူဝ်ႈ ရေႃးရူဝ်းဝႃႉငရၢႆးၼၼ်ႉၼႃႇ။ ၼႆႉပဵၼ်ပုၼ်ႈတႃႇၶီႈယႃႈ တေလႆႈတူၵ်းၼႃႇ တေလႆႈတူၵ်းၼၼ်ႉ 8000 ပီ ပေႃးမႃးၼပ်ႉသွၼ်ႇတူၺ်း ဢႃႇယုမိူင်းၵူၼ်းၼႆႉ 230 ၵုတ်ႉတေႇပၢႆ 4 လၢၼ်ႉပီမိူင်းၵူၼ်းၼႆႉ ၸင်ႇလႆႈပဵၼ် 1 ဝၼ်း ထုမရေႃးရူဝ်းဝႃႉငရၢႆးဢႃႈ။ တေလႆႈၵႂႃႇတူၵ်းႁိုင်ႁိုင်ႁီးႁီးႁေ ဢွၵ်ႇၸၢၵ်ႇငရၢႆးမႃးၵေႃႈ တေလႆႈမႃးပဵၼ်ဝူဝ်းယွင်ႇ ၽီလူးယွင်ႇ မႃယွင်ႇ ၼိုင်ႈမဵဝ်း 500 ၸၢတ်ႈ ပဵၼ်ၵူၼ်းယွင်ႇ ဢၼ်ၸၢတ်ႈဢမ်ႇလႆႈဝႃႈၼႆ။ ၸိူဝ်းသူၵေႃႈ ႁဝ်းႁႃး ၸွင်ႇၶႂ်ႈပဵၼ်ၵူၼ်းယွင်ႇ ဢမ်ႇၶႂ်ႈပဵၼ်။ ပေႃးဢမ်ႇၶႂ်ႈပဵၼ်ၵူၼ်းယွင်ႇၼႆၵေႃႈ လူဝ်ႇလႆႈဝႄႈ လဝ်ႈလႄႈယႃႈၼႆႉ ဢမ်ႇလႆႈပဵၼ်ႁဵတ်းၸၢတ်ႈၼႃႇ။ ပေႃးၵိၼ်ဢၼ်ၼၼ်ႉၼႆ တေလႆႈပဵၼ်ၵူႈၸၢတ်ႈၵူႈပၢၼ်ၼႆႉ ၼႆႉမၼ်းၶႅမ်ႉလႅပ်ႈၼႆ ႁဝ်းလူဝ်ႇလႆႈပွင်ႇၸႂ်ၼႆ ၼႆႉပဵၼ်ငဝ်ႈမၼ်းဢၼ်ၼႆႉၼေႃႈ။ သမ်ႉၵွႆလိုၼ်းသုတ်းမၼ်းမႃး သမ်ႉပဵၼ်ႁၢင်ႈထႅင်ႈၼႆ သမ်ႉပဵၼ်ၵူၼ်းပၵ်းလေႃးႁေၼႆ ငိုၼ်းႁဝ်းၵေႃႈသဵင်ႈႁေ မၵ်ႉတြႃးၽူႇတြႃးၵေႃႈ သမ်ႉၺႃးႁေ သမ်ႉလႆႈႁုၵ်းႁုၵ်းႁၢႆႉႁၢႆႉၸိူင်ႉၼႆၼႆ လဝ်ႈလႄႈယႃႈဢၼ်ဝႃႈၼၼ်ႉၼႆ ႁဝ်းလူဝ်ႇလႆႈဢွၼ်ၵၼ်ဝႄႈဝႃႈၼႆ။ တေလႆႈဢွၼ်ၵၼ်ႁဵတ်းသင်ၵေႃႈ ႁဝ်းယႃႇပေၵႂႃႇဝႃႈၸိူင်ႉပိူၼ်ႈဝႃႈၼၼ်ႉ သုရႃႇမေႇရယ ၵိၼ်တႃႉဢမ်ႇပဵၼ်သင် မၼ်းၸိုဝ်ႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႇၶဝ်ႈၵူၺ်းၼင်ႇၼႆ ႁဝ်းယႃႇပေၵႂႃႇဝႃႈၸိူင်ႉၼၼ် ၸွင်ႇတေဝႃႈဢမ်ႇဝႃႈ။ ပေႃးၶႂ်ႈဝႃႈၼႆတႄႉၵေႃႈ ပေႃးဢဝ်ႁဝ်း ၸဝ်ႈသုၶမ်းဝႃႈတႄႉ ႁဝ်းတေဝႃႈ သုရႃႇမေႇရယ ၵိၼ်တႃႉ ပေႃးႁတ်းၶၢမ်ႇ ၼႆၼႆႉ ၸွင်ႇမႅၼ်ႈမႅၼ်ႈ။